မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 16 လိူၼ်ထူၼ်ႈ 3 ပီ 2026 ၼႂ်းတွၼ်ႈၼႆႉ မႃးထွမ်ႇတူၺ်းၶၢဝ်ႇငၢဝ်း ၾႆးၾႃႉလပ်းမွတ်ႇ တီႈမိူင်းၶိဝ်းပႃး တိူဝ်ႉၶိူဝ်းၵူၼ်းဝၢၼ်ႈၵူၼ်းမိူင်း တင်းၼမ်တင်းလၢႆ ထိုင်တီႈၵူၼ်းဝၢၼ်ႈၶဝ် ဢွၼ်ၵၼ်ဢွၵ်ႇမႃးၼႄၵၢင်ၸႂ်တေႃႇလူင်ပွင်ၸိုင်ႈလႄႈ မီးလွင်ႈၶဝ်ႈၵႂႃႇႁဵတ်းႁၢႆႉၶူဝ်းၶွင် တီႈၼႂ်းႁွင်ႈၵၢၼ်ပႃႇတီႇၶွမ်ႇမိဝ်ႇၼိတ်ႉၶႃႈ။ ယွၼ်ႉၵွပ်ႈပိူဝ်ႈဝႃႈ ဢိင်ၼိူဝ်ၾႆးၾႃႉလပ်းမွတ်ႇပွၵ်ႈၵမ်းၼႆႉ တိူဝ်ႉၶိူဝ်းတေႃႇလွင်ႈယူႇသၢင်ႈၵိၼ်သဝ်းၵူၼ်းမိူင်း။ လွင်ႈတၢင်းလၢႆးႁူဝ်ယွႆႈယႅမ်ႉမၼ်းပဵၼ်ႁိုဝ် ႁဝ်းၶႃႈမႃးထွမ်ႇတူၺ်းၵႂႃႇ ပဵၼ်တွၼ်ႈပဵၼ်တွၼ်ႈၶႃႈ။ တွၼ်ႈထီႉ 1 ၶႃႈ ၾႆးၾႃႉလပ်းမွတ်ႇ ၶႂ်ႈဝႃႈတင်းမိူင်း မိူဝ်ႈဝၼ်းထီႉ 12 တေႃႇထိုင် 13 လိူၼ်ထူၼ်ႈ 3 ပီ 2026 တီႈပူၼ်ႉမႃးၼၼ်ႉ ႁူင်းၾႆးၾႃႉၶိဝ်းပႃး မၼ်းလူမ်ႉမၼ်းၵွႆၶႃႈ။ ႁဵတ်းႁႂ်ႈၵူၼ်းဝၢၼ်ႈၵူၼ်းမိူင်း 11 လၢၼ်ႉၵေႃႉၼႆႉၶႃႈၼႃႇ ဢမ်ႇမီးၾႆးၾႃႉၸႂ်ႉ လပ်းသိင်ႇၽိုတ်ႉမိုတ်ႈလူင်ဝႆႉ ၸိူင်ႉၼႆဢေႃႈ။ လွင်ႈတၢင်းတီႈဢၼ်ႁဵတ်းႁႂ်ႈပဵၼ်ၼႆႉတႄႉၵေႃႈ ယွၼ်ႉၵွပ်ႈပိူဝ်ႈဝႃႈ ႁူင်းၾႆးၾႃႉၶဝ်ၼၼ်ႉ မၼ်းၵဝ်ႇႁႅင်းၼႃႇဢႃးလႃး ၾၢႆႇၼိုင်ႈၵေႃႈ ဢမ်ႇမီးလွင်ႈပူၵ်းပွင်ပတ်းပူလူမႄးလႄႈ မၼ်းႁဵတ်းႁႂ်ႈၶိူင်ႈၸၢၵ်ႈမၼ်းၵွႆ ၸိူင်ႉၼႆၶႃႈဢေႃႈ။ ၾၢႆႇၼိုင်ႈၵေႃႈ ဢၼ်ပဵၼ်ႁႅင်းထၢတ်ႈၼမ်ႉမၼ်းလႄႈ ၸိူင်ႉၼႆၼႆႉ မၼ်းၵေႃႈမီးဢမ်ႇၵုမ်ႇထူၼ်ႈပဵင်းပေႃး ယွၼ်ႉၵွပ်ႈပိူဝ်ႈဝႃႈ ႁိူဝ်းတၢင်ႇၼမ်ႉမၼ်းၼႆႉ ဢမ်ႇၸၢင်ႈတေႃႉၼမ်ႉမၼ်းၼႆႉမႃးသူင်ႇပၼ်လႆႈ မိူၼ်ၸိူင်ႉၼင်ႇမိူဝ်ႈၵႃႈၵွၼ်ႇပူၼ်ႉမႃးၶႃႈ။ ဢိင်ၼိူဝ်လွင်ႈၶဵင်ႇၶႅင်ၼႂ်းပၢင်ႇလၢႆႇလူၵ်ႈ ၸိူင်ႉၼႆဢေႃႈ။ ၵမ်းၼႆႉမႃးတူၺ်းထႅင်ႈတွၼ်ႈထီႉ 2 ၶႃႈ။ တၢင်းၾၢႆႇလူင်ပွင်ၸိုင်ႈၶိဝ်းပႃးၶႃႈ ၵေႃႈလႆႈတိတ်းတေႃႇၵပ်းသိုပ်ႇၵႂႃႇတီႈမိူင်းၶႄႇ ပိူဝ်ႈတႃႇယွၼ်းတၢင်းၸွႆႈထႅမ် ႁဵတ်းၸိူင်ႉၼႆၶႃႈၼႃႇ။ လွင်ႈတီႈဢၼ်ၶိဝ်းပႃးၶဝ်ယွၼ်းတၢင်းၸွႆႈၵႂႃႇတီႈၶႄႇတႄႉၵေႃႈ ဢမ်ႇၸႂ်ႈငိုၼ်းတိုၼ်းၵႃႈၼၼ်ႉၵူၺ်း။ ၵူၺ်းၵႃႈဝႃႈ ၶႂ်ႈႁႂ်ႈၶႄႇၼႆႉ သူင်ႇႁႅင်းထၢတ်ႈလႄႈတင်းၽူႈလူင်ႉလႅၼ်ၾၢႆႇထႅၵ်ႉၼိၵ်ႉၼႆႉ မႃးၸွႆႈထႅမ်ပၼ်ၶဝ်ၽွင်ႈၼႆၶႃႈဢေႃႈ။ ၵမ်းၼႆႉမႃးတူၺ်းထႅင်ႈတွၼ်ႈၼိုင်ႈ ၶႄႇသမ်ႉဝႃႈၸိူင်ႉႁိုဝ်ၽွင်ႈၼႆၶႃႈၼႃႇ။ တၢင်းၾၢႆႇၶႄႇၵေႃႈ တွပ်ႇႁပ်ႉၵမ်းလဵဝ်ၼၼ်ႉၶႃႈၼႃႇၼေႃႈဝႃႈ တေၸွႆႈထႅမ်ပၼ် လွင်ႈတၢင်းယၢပ်ႇၽိုတ်ႇၼႂ်းပွၵ်ႈၵမ်းၼႆႉၼႆၶႃႈဢေႃႈ။ လႆႈႁူႉဝႃႈ ဢိင်ၼိူဝ်ပိူင်ပဵၼ်လွင်ႈၼႆႉသေ တၢင်းၾၢႆႇၽူႈၶူၼ်ႉၶႂႃႉ ၽူႈပၵ်းတႃၶဝ်တႄႉၵေႃႈ ႁၼ်ဝႃႈ ဢၼ်ၼႆႉၼႆႉၼႆႉ မၼ်းပဵၼ်လၢႆးတၢင်းပိူဝ်ႈတႃႇၶႂၢၵ်ႈဢႃႇၼႃႇၸၢၵ်ႈၶွင်ၶႄႇထႅင်ႈၼႆၶႃႈဢေႃႈ။ မိူင်းၶိဝ်းပႃးၼႆႉ ယူႇၸမ်ၸမ်တင်းဢမေႇရိၵႃးၵူၺ်းၼႆၶႃႈ။ ယူႇႁၢင်ႇၵႆၵၼ်တင်း ၾလေႃးရိတႃးၼႆႉ ဢမ်ႇလၢႆလၵ်းၼၼ်ႉၼႃႇၼေႃႈ။ တေလႆႈဝႃႈမီးၸမ်ၸမ်တီႈ ၸႄႈမိူင်းၾလေႃးရိတႃး ၸိုင်ႈမိူင်းဢမေႇရိၵႃးၵၼ်ၼၼ်ႉၵူၺ်းၼႆၶႃႈ။ တၢင်းၾၢႆႇဢမေႇရိၵၢၼ်ႇၼႆႉၵေႃႈ ၸိူင်ႉၼင်ႇတီႈႁူႉၵၼ်ၶႃႈၼေႃႈ ၽွင်းယၢမ်းမိူဝ်ႈလဵဝ်တႄႉၵေႃႈ တိုၵ်ႉသုၵ်ႉယုင်ႈၸွမ်းပၢင်တိုၵ်း တၢင်းပွတ်းဝၼ်းဢွၵ်ႇၵၢင် ႁဵတ်းၸိူင်ႉၼႆ ၶႄႇၶဝ်ၼႆႉၵေႃႈ ဢဝ်တိုဝ်ႉတၢင်းဢၼ်ၼႆႉသေၵေႃႈ ၼႄဢႃႇၼႃႇဢေႃးၸႃႇသေၵေႃႈ ၼႄဝႃႈ ပဵၼ်ပီႈယႂ်ႇၸႂ်လီ ၶဝ်ႈၸွႆႈထႅမ်ပၼ်မိူင်းဢူၺ်းလီၼႆၼၼ်ႉယဝ်ႉၶႃႈဢေႃႈ။ ၵမ်းၼႆႉ ႁဝ်းမႃးထွမ်ႇတူၺ်းထႅင်ႈတွၼ်ႈၼိုင်ႈ ၾၢႆႇဢမေႇရိၵၢၼ်ႇၶႃႈလူး သမ်ႉတေဝႃႈၸိူင်ႉႁိုဝ်ၽွင်ႈၼႆ။ ဢမေႇရိၵၢၼ်ႇၶဝ်တႄႉၵေႃႈ မီးလွင်ႈမႆႈဢူၵ်းမႆႈၸႂ်ယူႇၶႃႈဢေႃႈဝႃႈ ၵူဝ်ဝႃႈၶႄႇၼႆႉ ဢမ်ႇၸႂ်ႈလႆႈဝႃႈမႃးမႄးႁူင်းၾႆးၾႃႉၵႃႈၼၼ်ႉၵူၺ်း ၵူဝ်လွမ်မႃးတင်ႈဝႆႉၶိူင်ႈၸႂ်ႉၶူဝ်းတိုဝ်း ပိူဝ်ႈတႃႇႁႃၶေႃႈမုၼ်း ၵဵပ်းၶေႃႈမုၼ်း ဢၼ်တီႈမၼ်းၸၢင်ႈတိုၵ်ႉၶိုၵ်ႉတေႃႇလွင်ႈႁူမ်ႇလူမ်ႈၶွင်ဢမေႇရိၵၢၼ်ႇ ဝႃႈၼႆၶႃႈဢေႃႈ။ တၢင်းၾၢႆႇၸွမ်ၸိုင်ႈထရမ်ႉၼႆႉၵေႃႈ လႆႈဢွၵ်ႇမႃးပၼ်ၾၢင်ႉတိုၼ်းပၼ်ၶႄႇလႄႈတင်းၶိဝ်းပႃး ဝႃႈယႃႇဝူၼ်ႉတီႈတေၶႂ်ႈမႃးၶဵင်ႇတႃႉၸွမ်းလွင်ႈၼႆႉၼၼ်ႉၼႃႇၼေႃႈ။ ပေႃးယဝ်ႉၵေႃႈ လွၵ်ႇငိုတ်ႈပႃးဝႃႈ သင်ဝႃႈမႃးၵဵဝ်ႇၶွင်ႈၸွမ်းလွင်ႈၸိူဝ်းၼႆႉၼႆၸိုင် တေပၼ်တူတ်ႈတၢမ်ႇၾၢႆႇတၢင်းၶွၼ်ႇ တီႈၶွမ်ႇပၼီႇၶႄႇၵူႈတီႈၵူႈဢၼ် ဢၼ်မႃးၵဵဝ်ႇၶွင်ႈၸွမ်းလွင်ႈသူင်ႇၼမ်ႉမၼ်းလႄႈ ထႅၵ်ႉၼူဝ်ႇလူဝ်ႇၵျီႇ ပၼ်ၶိဝ်းပႃးၼႆႉ ႁဵတ်းၸိူင်ႉၼႆၶႃႈဢေႃႈ။ လိူဝ်သေၼၼ်ႉၼႆၵေႃႈ မီးၽႂ်ၶိဝ်းပႃးၼႆႉ ယွမ်းႁဵတ်းၶေႃႈတူၵ်းလူင်းၸွမ်းဢမေႇရိၵၢၼ်ႇ ၸိူင်ႉၼႆၶႃႈ။ ႁဝ်းၶႃႈမႃးထွမ်ႇတူၺ်းထႅင်ႈတွၼ်ႈၼိုင်ႈၼႆၶႃႈဢေႃႈ။ မိူဝ်ႈလဵဝ်ၼႆႉ လုၵ်ႈလုမ်ႈၾႃႉပိူၼ်ႈၵေႃႈ ဢွၼ်ၵၼ်ပၵ်းတႃပႂ်ႉတူၺ်းၶႃႈၼႃႇဝႃႈ ၶႄႇၸွင်ႇတေႁတ်းမႃးၸွႆႈၶိဝ်းပႃး ၼႂ်းပွၵ်ႈၵမ်းၼႆႉၼၼ်ႉၼႃႇၼႃႇ။ သင်ၸိူဝ်ႉၼင်ႇဝႃႈ ၶႄႇၶဝ်သူင်ႇႁိူဝ်းတၢင်ႇၼမ်ႉမၼ်းမႃးၸွႆႈၶိဝ်းပႃးတႄႉ ဢမေႇရိၵၢၼ်ႇၼႆႉၵေႃႈ ၸၢင်ႈမီးလွင်ႈသင်ႇႁႂ်ႈ ဢၼ်ပဵၼ်ၾၢႆႇၽူႈမီးပုၼ်ႈၽွၼ်းၶဝ်ၼၼ်ႉ ပၵ်းတႃႁႅဝ်ၵေႃႈ ႁႄႉႁၢမ်ႈလႆႈ ဢမ်ႇသင်ထုၵ်ႇၵေႃႈ မၼ်းၵေႃႈၸၢင်ႈပဵၼ်မႃးလွင်ႈတေႃႇၼႃႈတေႃႇတႃၵၼ် ၼႂ်းပၢင်ႇလၢႆႇလႆႈ ႁဵတ်းၼႆၶႃႈဢေႃႈ။ သၢႆငၢႆငဝ်းလၢႆးတေပဵၼ်ႁိုဝ် တေဢမ်ႇႁူႉ လူဝ်ႇလႆႈသိုပ်ႇပႂ်ႉတူၺ်းၵႂႃႇ ၼႂ်းတွၼ်ႈၼႆႉၶႃႈ။ ၵမ်းၼႆႉ ႁဝ်းၶႃႈသမ်ႉမႃးထွမ်ႇတူၺ်းထႅင်ႈတွၼ်ႈၼိုင်ႈၼေႃႈ။ မႃးထွမ်ႇတူၺ်းငဝ်ႈငႃႇ လွင်ႈၶွင်ႉၶမ် ယွၼ်ႉၵွပ်ႈပိူဝ်ႈသင်လႄႈ ၶိဝ်းပႃးၶဝ်သမ်ႉပဵၼ်ၵႂႃႇၸိူင်ႉၼႆၼႆၶႃႈၼႃႇ။ ၼႆႉတႄႉၵေႃႈ တေလႆႈဝႃႈ လွင်ႈလွမ်ႉႁွပ်ႈ ႁဵတ်းၸိူင်ႉၼႆၶႃႈ။ ဢမေႇရိၵၢၼ်ႇ ဢၼ်ၸွမ်ၸိုင်ႈထရမ်ႉ ပဵၼ်ၽူႈၼမ်းဝႆႉယူႇၽွင်းယၢမ်းမိူဝ်ႈလဵဝ်ၼႆႉၶႃႈၼႃႇ ၶဝ်ၵေႃႈမီးလွင်ႈၶွမ်ႈၶၢတ်ႈၶွမ်ႈသပိတ်ႈ တေႃႇၶိဝ်းပႃး ၸိူင်ႉၼႆၶႃႈ။ ယဝ်ႉၵေႃႈ ႁႄႉႁၢမ်ႈႁိူဝ်းတၢင်ႇၼမ်ႉမၼ်း ၵူႈလမ်းလမ်းယဝ်ႉၶႃႈ တီႈတေမုင်ႈၼႃႈၵႂႃႇၸူးၶိဝ်းပႃးၼၼ်ႉ ဢမ်ႇလႆႈ ႁဵတ်းၸိူင်ႉၼႆ မၼ်းၵေႃႈမီးၽွၼ်းတုမ်ႉယွၼ်ႈတေႃႇၶိဝ်းပႃး ဢမ်ႇမီးၼမ်ႉမၼ်းလိပ်းမႃးထႅမ်တီႈၼႂ်းႁူင်းၾႆးၾႃႉၶဝ်ၼေႃႈ။ မိူဝ်ႈၵူႈပွၵ်ႈၼႆႉ တၢင်းၾၢႆႇၶိဝ်းပႃးၶဝ်ၼႆႉၶႃႈၼႃႇ ၶဝ်မီးၼမ်ႉမၼ်းၸႂ်ႉႁင်းမိူင်းၶဝ်ၼႆႉ 40% ၵႃႈၼႆႉၵူၺ်း ၶဝ်ၵေႃႈလႆႈပိုင်ႈဢိင်ဢဝ်ၼမ်ႉမၼ်းတၢင်းဝႄႇၼေႇၸူႇဝေးလႃးမႃး ဝႃႈသင်ဝႃႈၸိူင်ႉၼႆ ႁဵတ်းၼႆၼၼ်ႉၼႃႇ။ မိူဝ်ႈပူၼ်ႉမႃးၼႆႉၶႃႈ ၶိဝ်းပႃးၶဝ်ၼႆႉၵေႃႈ လႆႈပိုင်ႈဢိင်ၼမ်ႉမၼ်းၵႃႈၶၼ်ထုၵ်ႇ ဢၼ်လုၵ်ႉမႃးတီႈဝေႇၼေႇၸူႇဝေးလႃးၶႃႈ။ ၵူၺ်းၵႃႈဝႃႈ ဝၢႆးလင်သေ လႆႈၵိူတ်ႇၶိုၼ်ႈပိူင်ပဵၼ် လွင်ႈပဵၼ်ပၢႆးလႅၵ်ႈလၢႆႈ တီႈၼႂ်းမိူင်းဝေႇၼေႇၸူႇဝေးလႃး မိူဝ်ႈႁူဝ်ပီ 2026 တီႈပူၼ်ႉမႃးၼၼ်ႉ ၸိူင်ႉၼင်ႇႁဝ်းၶႃႈလႆႈထွမ်ႇၶၢဝ်ႇငၢဝ်းၵႂႃႇၶႃႈၼေႃႈ ၵေႃႈႁဵတ်းႁႂ်ႈၼမ်ႉမၼ်းဢၼ်ၼႆႉၼႆႉ ထုၵ်ႇၺႃးတတ်းၶၢတ်ႇၵႂႃႇၼၼ်ႉၼႃႇ ၶဝ်ၵေႃႈဢမ်ႇလႆႈႁပ်ႉၼမ်ႉမၼ်းတီႈၼႆႈယဝ်ႉ ၸိူင်ႉၼႆၶႃႈဢေႃႈ။ မႃးထႅင်ႈတွၼ်ႈၼိုင်ႈၼႆႉၵေႃႈ ႁူင်းၾႆးၾႃႉၵမ်ႈပႃႈၼမ်ၶွင်ၶိဝ်းပႃးၼႆႉၼႃႇ မၼ်းပဵၼ်ႁူင်းၾႆးၾႃႉၶိူင်ႈၸၢၵ်ႈထႅၵ်ႉၼူဝ်ႇလူဝ်ႇၵျီႇ ၸဵမ်မိူဝ်ႈပၢၼ်သူဝ်ႇဝီႇယႅတ်ႉပုၼ်ႉဢဝ်ဝႃႈ ၸႂ်ႉၵၢၼ်ၸႂ်ႉငၢၼ်းမႃး ၶၢဝ်းတၢင်းၵေႃႈ 40 ထိုင် 50 ပီ ၸိူင်ႉၼႆဝႃႈ မၼ်းၵဝ်ႇမၼ်းၵႄႇႁႅင်းၼႃႇ ဢႃးလႃးယဝ်ႉၼၼ်ႉၶႃႈၼႃႇၼေႃႈ။ မၼ်းၵေႃႈႁဵတ်းႁႂ်ႈၶိူင်ႈၸၢၵ်ႈမၼ်းၵွႆဝႃႈ သင်ဝႃႈႁဵတ်းၸိူင်ႉၼႆလႆႈ ဢၼ်ဝႃႈၼၼ်ႉယဝ်ႉၼႆၶႃႈဢေႃႈ။ ၵမ်းၼႆႉမီးၶၢဝ်ႇငၢဝ်းၶိုပ်ႈၼႃႈဢွၵ်ႇမႃးထႅင်ႈၶႃႈဢေႃႈ။ လႆႈႁူႉဝႃႈ သၢႆငၢႆငဝ်းလၢႆးလိုၼ်းသုတ်း မိူဝ်ႈဝၼ်းထီႉ 14 တီႈပူၼ်ႉမႃးၼႆႉၶႃႈၼႃႇ တၢင်းၾၢႆႇၽူႈၼမ်းၶိဝ်းပႃးၼႆႉၵေႃႈ ယွမ်းပိုတ်ႇဢုပ်ႇဢူဝ်းၵၼ်တင်းဢမေႇရိၵၢၼ်ႇယဝ်ႉ ၸိူင်ႉၼႆၶႃႈၼႃႇ။ ဢၼ်ဢုပ်ႇဢူဝ်းၵၼ်ၼႆႉတႄႉၵေႃႈ မီးယူႇသၢမ်ၶေႃႈၼႆၶႃႈ တီႈဢၼ်ၾၢႆႇဢမေႇရိၵၢၼ်ႇၶဝ် ဢဝ်မႃးႁဵတ်းပဵၼ်ၶေႃႈလႅၵ်ႈပဵၼ်ႇ ပိူဝ်ႈတႃႇပွႆႇႁိူဝ်းတၢင်ႇၼမ်ႉမၼ်းၼႆႉ ပၼ်တီႈၶိဝ်းပႃးၼႆၶႃႈ။ ၶေႃႈထီႉၼိုင်ႈတႄႉၵေႃႈၼႆ ဢမေႇရိၵၢၼ်ႇ မိပ်ႇႁႂ်ႈၶိဝ်းပႃးၼႆႉ ပွႆႇပၼ်တူဝ် ၵူၼ်းတူၵ်းၶွၵ်ႈၵၢၼ်မိူင်းၶႃႈ 51 ၵေႃႉၼႆၶႃႈဢေႃႈ။ လႄႈၶိဝ်းပႃးၼႆႉၵေႃႈ တေလႆႈယွမ်းႁပ်ႉ ႁိူဝ်းမိၼ်ဢၼ်တေႃႉၵူၼ်းပၢႆႈၽေးသေၵေႃႈ သူင်ႇပွၵ်ႈၶိုၼ်း။ တူဝ်ယၢင်ႇပိူင်တႅၵ်ႈမၼ်းၼႆ ၵူၼ်းပၢႆႈၽေးဢၼ်မီးဝႆႉယူႇတီႈမိူင်းဢမေႇရိၵႃး ပေႃးဝႃႈဢမေႇရိၵႃးသူင်ႇပၼ်ၼႆၵေႃႈ ဢၼ်ပဵၼ်ၶိဝ်းပႃးၶဝ်ၼၼ်ႉ တေလႆႈႁပ်ႉဢဝ် ၸိူင်ႉၼၼ်ယဝ်ႉၶႃႈ။ ထီႉသွင်ၼႆၵေႃႈ ဢမေႇရိၵၢၼ်ႇၶႃႈ ၶႂ်ႈႁႂ်ႈၶိဝ်းပႃးၼႆႉ လူတ်းယွမ်းဢႃႇၼႃႇ လႄႈ လူတ်းယွမ်းလွင်ႈ တေလႆႈဝႃႈ လွင်ႈႁဵတ်းတၢင်းသၢင်ႈ ယဝ်ႉၵေႃႈ လူတ်းယွမ်းလွင်ႈမိုတ်ႈၵိုဝ်းၸမ်ၸႂ်ၵၼ် ဢမ်ႇဝႃႈတေပဵၼ်ၾၢႆႇၵၢၼ်သိုၵ်း ၾၢႆႇၶၢဝ်ႇလပ်ႉ တင်းၶႄႇလႄႈတင်းရတ်ႉသျႃး ႁူမ်ႈပႃးထိုင်ဢီႇရၢၼ်ႇၼႆၶႃႈဢေႃႈ။ ပွင်ႇဝႃႈ လူတ်းယွမ်းလွင်ႈမိုတ်ႈၵိုဝ်းၸမ်ၸႂ် တင်းသၢမ်မိူင်းတီႈဢၼ်ဝႃႈမႃးၼႆႉ။ မႃးထႅင်ႈတွၼ်ႈၼိုင်ႈ ၶေႃႈထီႉသၢမ်ၼႆၵေႃႈ ပိုတ်ႇတိုဝ်ႉတၢင်းႁႂ်ႈဢၼ်ပဵၼ်ပုၵ်ႉၵလိၵ လႄႈ ၵူၼ်းႁဵတ်းၵၢၼ်ပၢႆးမၢၵ်ႈမီးဢမေႇရိၵၢၼ်ႇၼႆႉ ၶဝ်ႈမႃးၸတ်းၵၢၼ်ၼႂ်းတွၼ်ႈၼႆႉၼႆၶႃႈၼႃႇ။ ဢေႃႈ ၼႆဢေႃႈၶႃႈ သၢမ်လွင်ႈႁဵတ်းၼႆၶႃႈဢေႃႈ။ ယွၼ်ႉမိူၼ်ၸိူင်ႉဝႃႈ တၢင်ႇလၢတ်ႈၼႄၸူးတီႈၶိဝ်းပႃး ပေႃးဝႃႈႁဵတ်းလႆႈၸွမ်းၼင်ႇတီႈဢၼ်ဝႃႈမႃးၼႆၵေႃႈ တၢင်းၾၢႆႇဢမေႇရိၵၢၼ်ႇၼႆၵေႃႈ တေပွႆႇႁိူဝ်းတၢင်ႇၼမ်ႉမၼ်းၼႆႉ ၶဝ်ႈၸူးမိူင်းၶိဝ်းပႃးၼႆၶႃႈ။ မီးၶၢဝ်ႇၶိုပ်ႈၼႃႈဢွၵ်ႇမႃးဝႃႈ ၶိဝ်းပႃးၶဝ်ၵေႃႈယွမ်းၼႆၶႃႈၼႃႇ။ ဢေႃႈ ၵၢၼ်တီႈဢၼ်ၶိဝ်းပႃး ယွၼ်ႉၼၼ်ၶႃႈ ၶိဝ်းပႃးယွမ်းပွႆႇၵူၼ်းတူၵ်းၶွၵ်ႈၵၢၼ်မိူင်း 51 ၵေႃႉ လႄႈ ဢွၵ်ႇမႃးပၼ်ၶၢဝ်ႇ လွင်ႈဢုပ်ႇဢူဝ်းၵၼ်ၼႆႉ မၼ်းၵေႃႈၼႄႁႂ်ႈႁၼ်ဝႃႈ ပိူင်ပဵၼ်ၾႆးၾႃႉလပ်းမွတ်ႇပွၵ်ႈၵမ်းၼႆႉၼႆၶႃႈဢေႃႈ။ တၢင်းၾၢႆႇၶိဝ်းပႃးၶဝ်ၵေႃႈ မၼ်းၵေႃႈဢမ်ႇၸၢင်ႈႁဵတ်းၸိူင်ႉႁိုဝ်ၼႃႇ ႁိုဝ်ဝၢၼ်ႈမိူင်းၼႆႉ သမ်ႉပေႃးတေၸၢင်ႈမီးၼမ်ႉမၼ်းၸႂ်ႉဝႃႈ သင်ဝႃႈႁဵတ်းၸိူင်ႉၼႆၼေႃႈ ၶဝ်ၵေႃႈလႆႈဢုပ်ႇဢူဝ်းၵၼ်သေၵေႃႈ ပိူဝ်ႈတႃႇၵႄႈလိတ်ႈလွင်ႈၶွင်ႉၶမ်ၵႂႃႇဝႃႈႁဵတ်းၸိူင်ႉၼႆယဝ်ႉၶႃႈ။ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိုင်ႈဢိင်ဢဝ်မႃးတီႈ ႁွင်ႈၵၢၼ်ၶၢဝ်ႇ BBC ဢွၵ်ႇဝႆႉၼႆၶႃႈဢေႃႈ။ သင်ဝႃႈမီးလွင်ႈၶိုပ်ႈၼႃႈဢွၵ်ႇမႃးထႅင်ႈၸိူင်ႉႁိုဝ်ၼႆၶႃႈၼေႃႈ ၶႃႈတေဢဝ်မႃးသိုပ်ႇပိုၼ်ၽႄႈပၼ်ပီႈၼွင်ႉၶႃႈၵႂႃႇထႅင်ႈ။ ပီႈၼွင်ႉၶႃႈ ႁပ်ႉထွမ်ႇယဝ်ႉ ၶေႃႈလႂ်တွၼ်ႈလႂ်တီႈဝႃႈမၼ်းတႅၵ်ႇလႅင်းၼႆၵေႃႈ တွင်ႈထၢမ်မႃးလႆႈ ဢမ်ႇၼၼ်ၵေႃႈ မူၼ်ႉမႄးမႃးလႆႈ ၽိူမ်ႉထႅမ်ၶေႃႈမုၼ်းမႃးလႆႈၼႆၶႃႈၼေႃႈ။ သင်ၸိူဝ်ႉၼင်ႇၶႃႈၸႂ်ႉထွႆႈၵႂၢမ်းမၢင်ၶေႃႈမၢင်ၶေႃႈၶႃႈၼေႃႈ မၼ်းၵႂၢမ်းတႆးႁဝ်းလူဝ်ႇလႆႈဝႃႈၸိူင်ႉၼႆၸိူင်ႉၼႆၼႆၵေႃႈ ၽိူမ်ႉထႅမ်မႃးလႆႈႁဵတ်းၼႆၶႃႈၼႃႇ။ ယိၼ်းၸူမ်းယႂ်ႇၼမ်ၶႃႈဢေႃႈ။ မႂ်ႇသုင်ၶႃႈ။